မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၶၢဝ်ႇဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးၸႂ်ႉတိုဝ်း လွၵ်းလၢႆးၸႂ်ႉတိုဝ်း ယႃႈယႃတူဝ်ၼႆႉၶႃႈၼေႃႈ။ လွၵ်းလၢႆးၸႂ်ႉတိုဝ်းလႄႈ ၼမ်ႉၵတ်ႉမၼ်း ၽွၼ်းလီမၼ်းၶႃႈၼေႃႈ။ ယႃႈယႃတူဝ်ၼႆႉ မၼ်းပဵၼ်ယႃႈယႃ တႃးသိဝ်ၶိုၼ်ႈၼႃႈၽၢၵ်ႇႁဝ်း ၸိူဝ်းၼႆႉၶႃႈၼေႃႈ။ တႃးသိဝ်ၵေႃႈလႆႈၶႃႈ၊ ယဝ်ႉၵေႃႈ ယႃႈႁဝ်ႈ ယႃႈၶူမ်း ၸိူဝ်းၼႆႉၵေႃႈ လႆႈမူတ်းမူတ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈႁဝ်းတႃးၼၼ်ႉ ႁဝ်းၶႃႈတေလႆႈၵမ်ၼိူဝ်ႉၵမ်ပႃ တေဢမ်ႇလႆႈၵိၼ်ဢၼ်ၶဵဝ်ၶႃႈၼေႃႈ။ သင်ဝႃႈႁဝ်းၶႃႈဢမ်ႇၵမ်ၼႆ မၼ်းၵေႃႈတေဢမ်ႇႁၢႆၶႃႈၼေႃႈ။ ႁႂ်ႈလၢတ်ႈဝႆႉဝႃႈ တေလႆႈၵမ်ၶႃႈၼႃႈ၊ တေလႆႈၵမ်ၼိူဝ်ႉၵမ်ပႃ ၵမ်ဢၼ်ၶဵဝ်ၶႃႈ။ ႁဝ်းပဵၼ်သိဝ်ၸွမ်းၼႃႈႁဝ်းၼႆႉၵေႃႈ တႃးလႆႈၶႃႈၼႃႈ၊ ပဵၼ်ၶူမ်း ပဵၼ်ႁဝ်ႈ ၸိူဝ်းၼႆႉၵေႃႈ တႃးလႆႈမူတ်းမူတ်းၶႃႈၼေႃႈ။ ယႃႈယႃလီ ရႃးၶႃးထုၵ်ႇ ၵႃႈၶၼ်မၼ်းထုၵ်ႇၼႃႈၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈလႆႈသူၼ်ၸႂ်ၼႆ တွင်ႈတၵ်ႉထၢမ်မႃးၶႃႈၼေႃႈ။ လွၵ်းလၢႆးၸႂ်ႉမၼ်းတႄႉၵေႃႈ မၼ်းၵေႃႈမိူၼ်ယႃႈၸိူင်ႉႁဝ်းယၢမ်ႈၸႂ်ႉၸိူင်ႉၼၼ်ၶႃႈၼေႃႈ။ ပိုတ်ႇဢွၵ်ႇမႃးၵေႃႈ ပၼ်ႇၼႆႉ ဢဝ်ၼႆႉၶႃႈၼႃႈ ဢဝ်ၼႆႉတမ်ၶႃႈၼႃႈ။ ဢဝ်ၼႆႉမၼ်းတမ်ပဵၼ်ႁူၺ်ႇၵေႃႈ သႂ်ႇတီႈမိုဝ်းႁဝ်း ဢၢႆႈတႃးၸွမ်းၼႃႈႁဝ်း ၸိူင်ႉၼႆၶႃႈၼႃႈ။ မီးၽေးၶဵၼ်သင်ၶႃႈၼေႃႈ၊ လုၵ်ႈဢွၼ်ႇၵေႃႈတႃးလႆႈ၊ လုၵ်ႈဢွၼ်ႇ 2 ၶူပ်ႇၶိုၼ်ႈၼိူဝ်ၶႃႈၼေႃႈ။ ယဝ်ႉၵေႃႈ တေႃႇထိုင်ၵူၼ်းလူင် ၸိူဝ်းၼႆႉၵေႃႈ တႃးလႆႈမၼ်းမူတ်းၶႃႈ။ မီးၽေးၶဵၼ်သင်ၶႃႈ၊ မၼ်းပဵၼ်ယႃႈထမ်ႇမတႃႇ ပဵၼ်ယႃႈသၽႃႇဝၶႃႈၼႃႈ၊ ပဵၼ်ယႃႈသၽႃႇဝ ပဵၼ်သမုၼ်ၽႆး ဢၼ်ႁဵတ်းဢွၵ်ႇမႃးတၢင်းမိူင်းၶႄႇၼႆႉၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ သမ်ႉပဵၼ်ယႃႈၼႆႉၶႃႈ။ ၼႆႉပဵၼ်ယႃႈသလိူၵ်ႈၼေႃႈ၊ ယႃႈသလိူၵ်ႈၼႆႉၵေႃႈ လီၼႃႇ ၵတ်းၼႃႇ တႄႉတႄႉ ၵတ်းတႄႉတႄႉၶႃႈ။ ၼႆႉပဵၼ်တူဝ်ထူပ်းၶႃႈၵေႃႈမႃး ၵေႃႈယၢမ်ႈႁၢႆမႃး ႁႂ်ႈၵေႃႈမႃးလၢတ်ႈၼႄပီႈၼွင်ႉၶဝ်ၶႃႈၼေႃႈ။ ၼႆႉၵေႃႈ ယႃႈသလိူၵ်ႈၶႃႈၼႃႈ၊ သလိူၵ်ႈၵူၼ်းၶူမ်း သလိူၵ်ႈၵူၼ်းလိူတ်ႈ သလိူၵ်ႈၵူၼ်းမႅၼ်ႈ ၸိူဝ်းၼႆႉၵေႃႈ ယႃႈၵတ်းတႄႉတႄႉၶႃႈၼေႃႈ။ ပဵၼ်မႃးလၢႆပီၵေႃႈယဝ်ႉၵေႃႈၼေႃႈ၊ ပဵၼ်မႃးလၢႆပီၵေႃႈယဝ်ႉ မၼ်းတိုၼ်းႁၢႆၼႆၶႃႈၼေႃႈ။ ယႃႈၼႆႉ ၶႃႈႁဝ်းယုမ်ႇယမ် ႁူဝ်ပၢၵ်ႇမၼ်းၶႃႈ။ ယွၼ်ႉၼၼ်လႄႈ သင်ဝႃႈပီႈၼွင်ႉၶဝ် ၶႂ်ႈလႆႈၼႆၵေႃႈ ၵပ်းသိုပ်ႇထၢမ်မႃးၶႃႈၼေႃႈ။ မၢႆၾူၼ်းၵေႃႈ ၶႃႈတေလူင်းဝႆႉ၊ ယဝ်ႉၵေႃႈ တၵ်ႉထၢမ်မႃးၼႂ်းၾဵတ်ႉပုၵ်ႉၶႃႈ ၸိူင်ႉၼၼ်ၶႃႈၼေႃႈ။ ၼႆၶႃႈ လၢႆးတႃးမၼ်းတႄႉၵေႃႈ မိပ်ႇ ထွၼ်ဢွၵ်ႇမႃးၵေႃႈ ဢဝ်ဢၼ်ၼႆႉတမ်ႁႂ်ႈမိပ်ႇဢွၵ်ႇမႃး ယဝ်ႉၵေႃႈ တႃးၸိူင်ႉၼၼ်ၶႃႈၼေႃႈ။ တႃးၸွမ်းတီႈဢၼ်ႁဝ်းပဵၼ်ၼၼ်ႉ။ ယဝ်ႉၵေႃႈ သင်ဝႃႈပဵၼ်တၢင်းၼႂ်းၼႆၵေႃႈ တႃးပၼ်ပႃးတၢင်းၼႂ်းမၼ်းၸိူင်ႉၼၼ်ၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈၼႃႈ လၢႆးၸႂ်ႉမၼ်းၶႃႈၼႃႈ။ ယဝ်ႉၵေႃႈ တေလႆႈၵမ်ပၼ်ၼိူဝ်ႉပၼ်ပႃ ၵမ်ဢၼ်ပၼ်ဢၼ်ၶဵဝ်ၸိူင်ႉၼၼ်ၶႃႈၼႃႈၼေႃႈ။ သင်ဝႃႈၶႂ်ႈလႆႈၼႆ တွင်ႈတၵ်ႉထၢမ်မႃးလႆႈၶႃႈၼႃႈ။ မီးၶွင်ၽွမ်ႉသူင်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။